မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 2 လိူၼ်ထူၼ်ႈထီႉ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၾိင်ႈၾႃႉရႃႇသီႇ ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူမ်းလႅင်ႉလူင် တေၸၢင်ႈပဵၼ် လူမ်းလႅင်ႉလူင် ၸၢင်ႈတေမႃး ဝႃႈၸိူင်ႉၼႆၶႃႈဢေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်း လၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈထီႉ 4 ပီ 2025 မိူဝ်ႈဝႃးၼႆႉၶႃႈ ၽူႈလူင်ႉလႅၼ်ႇၾၢႆႇၾိင်ႈၾႃႉရႃႇသီႇ ဢူးဝိၼ်းၼႅင်ႇၼႆႉၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဢိင်ၼိူဝ်ႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ ၵူႈမိူင်းမိူင်း ၶဝ်လၢမ်းၶၢတ်ႈဝႆႉဝႃႈ ၼႂ်းၶၢဝ်းတၢင်း 3 ဝၼ်းၼႆႉ တေၸၢင်ႈပဵၼ်မႃး လူမ်းလႅင်ႉလူင် ဝႃႈၸိူင်ႉၼႆၶႃႈ။ ၽူႈလူင်ႉလႅၼ်ႇၾၢႆႇၾိင်ႈၾႃႉရႃႇသီႇၶႃႈၼေႃႈ ၵေႃႈပၼ်ၾၢင်ႉဝႃႈ သင်ဝႃႈၾူၼ်လူင်တူၵ်းလူင်းမႃး ပဵၼ်လူမ်းလႅင်ႉလူင်ၶၢဝ်ႇ ပေႃးဝႃႈၼႆၸိုင် တေႁဵတ်းႁႂ်ႈၼမ်ႉတႂ်ႈလိၼ်ၼႆႉ ၼမ်တိူဝ်းမႃးသေလႄႈ တေၸၢင်ႈႁဵတ်းႁႂ်ႈလိၼ်ၼႆႉမၼ်း တေလႆႈဝႃႈၸိူင်ႉႁိုဝ် မၼ်းလႅဝ်မၼ်းယၢႆႈ ႁဵတ်းၸိူင်ႉၼႆသေ တေၸၢင်ႈပဵၼ်လိၼ်လူမ်ႇလိၼ်ယွတ်ႇလႆႈၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈလႆႈၾၢင်ႉသတိၵၼ်ၼမ်ၼမ် လွင်ႈၼႆႉၵေႃႈ ပဵၼ်လွင်ႈယႂ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈထီႉ 3 ပီ 2025 တီႈပူၼ်ႉမႃးၼၼ်ႉၶႃႈၼေႃႈ ၸိူင်ႉၼင်ႇတီႈႁဝ်းၶႃႈလႆႈထွမ်ႇၶၢဝ်ႇငၢဝ်းၵႂႃႇၶႃႈၼေႃႈ လႆႈၵိူတ်ႇပဵၼ်ၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇလူင် တီႈမိူင်းႁူမ်ႈတုမ်မျၢၼ်ႇမႃႇ မီးလွင်ႈလူႉသုမ်းတင်းၼမ်တင်းလၢႆၼႆၶႃႈ။ ၽူႈလူင်ႉလႅၼ်ႇၾၢႆႇၾိင်ႈၾႃႉရႃႇသီႇၶႃႈၼေႃႈ ၵေႃႈပၼ်ၾၢင်ႉပႃးထႅင်ႈဝႃႈ တႃႇတေႁူႉၶေႃႈမုၼ်းမၼ်းလႆႈတႄႉတေႃႈတႄႉၵေႃႈ မွၵ်ႈဝၼ်းထီႉ 3 ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေမႃးၾၢင်ႉထႅင်ႈၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉႁူႉလႄႈ လႆႈၾၢင်ႉၵၼ်လူင်ႈၼႃႈၼၼ်ႉၼႆၵေႃႈ ၸင်ႇလႆႈမႃးပိုၼ်ၽၢဝ်ႇပၼ်ၾၢင်ႉဝႃႈၼႆၶႃႈဢေႃႈ။ ပေႃးဝႃႈမႃးတူၺ်းတိုဝ်ႉတၢင်းဢၼ်တေၸၢင်ႈပဵၼ်တႄႉၵေႃႈ ပေႃးဢဝ်ဝၢၵ်ႈႁူဝ်ပၢၵ်ႇမၼ်းဝႃႈၼႆၸိုင် မီးၼႂ်းၵႄႈ 40 တေႃႇထိုင် 60 ဝၢၵ်ႈ ႁဵတ်းၼႆၶႃႈဢေႃႈ။ ႁႄႈလႄႈ ပိုၼ်ႉတီႈဢၼ်တေၸၢင်ႈမီးတီႈတုမ်ႉယွၼ်ႈ ၽွၼ်းတုမ်ႉယွၼ်ႈၼၼ်ႉတႄႉၵေႃႈ တေပဵၼ်တၢင်းပွတ်းတွၼ်ႈ ၸႄႈမိူင်းရၶႅင်ႇ တိူင်းတႃႈၵုင်ႈ တိူင်းဢေႇရႃႇဝတီႇ ယဝ်ႉၵေႃႈ ပၢၵ်ႇၵိူဝ် ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၾိင်ႈၾႃႉရႃႇသီႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ ၶႃႈၵေႃႈလႆႈပိုင်ႈဢိင်ဢဝ်မႃးတီႈၽဵတ်ႉဢၼ်ၼႆႉၶႃႈၼေႃႈ Delta News Agency တၢင်ႇဝႆႉၼႆၶႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ်ပီႈၼွင်ႉၶႃႈၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ မိူဝ်ႈဝႃးၼႆႉ သင်ဝႃႈပီႈၼွင်ႉၶႃႈထွမ်ႇယဝ်ႉၶႃႈၼေႃႈ ၶေႃႈလႂ်တွၼ်ႈလႂ်ဢမ်ႇတႅၵ်ႇလႅင်းၼႆၵေႃႈ ဢၢၼ်ႇလႆႈထႅင်ႈယူႇၼႆၶႃႈၼေႃႈ။ လၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ မိူဝ်ႈဝႃးၼႆႉၶႃႈၼေႃႈ ၶႃႈၼႆႉၵေႃႈလႆႈၶဝ်ႈၵႂႃႇတူၺ်းၽႅၼ်ႇတီႈၶႃႈၼေႃႈ။ ၽႅၼ်ႇတီႈဢၼ်ၼႆႉၵေႃႈ ၶႃႈၵႆႉၶဝ်ႈတူၺ်းယူႇၵူႈပီပီၶႃႈ။ ပေႃးဝႃႈႁွတ်ႈထိုင်မႃး ၶၢဝ်းႁႅင်ႈ ၶၢဝ်းမိူၼ်ၸိူင်ႉဝႃႈ ၶၢဝ်းၾူၼ်တူၵ်းၵႂႃႇသင်ဝႃႈၸိူဝ်းၼႆႉ လူမ်းလႅင်ႉလူင် မၼ်းမီးတီႈလႂ်တၢင်းလႂ်ၽွင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈမႃးတူၺ်းၼႂ်းလူၵ်ႈလုမ်ႈၾႃႉ ဢၼ်တီႈႁဝ်းၶႃႈႁၼ်ၼႂ်းၽႅၼ်ႇတီႈၼႆႉတႄႉၵေႃႈ ဢၼ်ပဵၼ်လုၵ်ႈလူမ်းလႅင်ႉလူင်ယႂ်ႇယႂ်ႇတႄႉၵေႃႈ ဢမ်ႇပႆႇႁၼ်ၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၾၢင်ႉဝႆႉၼႆႉၵေႃႈ ပဵၼ်လွင်ႈတီႈလီၼႆၶႃႈၼေႃႈ။ ဢေႃႈ ၼႆႉၶႃႈ ဢၼ်ၼႆႉၵေႃႈ ပဵၼ်လၢႆလၢႆတီႈလၢႆလၢႆတၢင်းၼႆၶႃႈၼေႃႈ။ ၼႆႉၵေႃႈပဵၼ်ႁိမ်းမိူင်းႁဝ်းၶႃႈၼေႃႈ။ တၢင်းပွတ်းတွၼ်ႈၸိူဝ်းၼႆႉၼႆၶႃႈ။ ဢေႃႈ ၼႂ်းၽႅၼ်ႇတီႈတႄႉၵေႃႈ ပႆႇႁၼ်မီးၶႃႈ။ ဢၼ်မိူဝ်ႈလဵဝ်တီႈႁၼ်ဝႆႉၼႆႉတႄႉၵေႃႈ တေပဵၼ်တၢင်းပွတ်းတွၼ်ႈ ဢေႃႉသတြေးလီးယႃးၶႃႈၼေႃႈ။ ဢွၵ်ႇမႃးသီၵမ်ႇၵမ်ႇဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်တၢင်းႁိမ်းမိူင်းႁဝ်းၶႃႈၼေႃႈ။ ႁဝ်းၶႃႈတေႁၼ်လႆႈဝႃႈ ၸႄႈမိူင်းရၶႅင်ႇႁေ တႃႈၵုင်ႈၼႆႉၵေႃႈ မီးပိုၼ်ႉတီႈဢၼ်တိတ်းၸပ်းပၢင်ႇလၢႆႇ သမုတ်ႉတရႃႇ တိတ်းၸပ်းပၢင်ႇလၢႆႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ၵေႃႈၸိူင်ႉၼင်ႇဝႃႈၼၼ်ႉၼႃႇၶႃႈၼေႃႈ ဝႆႉမဝ်မၢင်လႆႈၼႆၶႃႈ။ ဢေႃႈ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ ႁဝ်းၶႃႈၵေႃႈပႂ်ႉတူၺ်းၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၵႆၽေးၵေႃႈ ႁႂ်ႈၸၢင်ႈလႆႈဝႄႈၽေးဝႆႉၵွၼ်ႇ ႁဵတ်းၼႆၶႃႈ။ ဢေႃႈ ပီႈၼွင်ႉၶႃႈ ၵမ်းၼႆႉၶႃႈၼႆႉၵေႃႈ သမ်ႉလႆႈႁၢင်ႈႁႅၼ်းမႃးပႃးၶႃႈၼေႃႈ ဝႃႈႁဝ်းၶႃႈသမ်ႉတေလႆႈႁၢင်ႈႁႅၼ်းႁပ်ႉမိုဝ်းၸိူင်ႉႁိုဝ်ၼႆၼေႃႈ။ ပေႃးဝႃႈႁဝ်းၶႃႈလႆႈႁပ်ႉႁူႉဝႃႈ မၼ်းတေၸၢင်ႈမီးတိုဝ်ႉတၢင်းပဵၼ်ၾူၼ်လူင်လူမ်းလူင်မႃး ပေႃးဝႃႈၼႆၸိုင် ၶေႃႈထီႉၼိုင်ႈၼႆႉ ႁႂ်ႈႁဝ်းၶႃႈမီးလွင်ႈဝၢင်းၽႅၼ်လူင်ႈၼႃႈလႄႈ ႁၢင်ႈႁႅၼ်းလူင်ႈၼႃႈ။ ပေႃးဝႃႈႁဝ်းၶႃႈႁူႉလူင်ႈၼႃႈၼႆ ၼႄႉၼွၼ်းၶႃႈၼေႃႈ လွင်ႈလူႉသုမ်းမၼ်းၵေႃႈ တေဢမ်ႇပေႃးၼမ်ၼႆၶႃႈ။ ႁႂ်ႈႁဝ်းၶႃႈတိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ ၸိူင်ႉၼႆၶႃႈ။ သင်ႁဝ်းႁူႉဝႃႈ ဝၼ်းလႂ်ဢၼ်တီႈလူမ်းလႅင်ႉတေၸၢင်ႈၶိုၼ်ႈၸၢင်ႈၶဝ်ႈ ဢၼ်ဝႃႈၼၼ်ႉၼႆၵေႃႈ ႁဝ်းၶႃႈယႃႇပေၵႂႃႇၼႂ်းပိုၼ်ႉတီႈဢၼ်ၸၢင်ႈပဵၼ်ၽေး မိူၼ်ၸိူင်ႉၼင်ႇ ၵႂႃႇလႄႇၵႂႃႇဢႅဝ်ႇ ၼမ်ႉပၢင်ႇလၢႆႇၸိူဝ်းၼႆႉၼႆၶႃႈ။ ပေႃးမႃးတူၺ်းမိူဝ်ႈလဵဝ်ၼႆႉၶႃႈၼေႃႈ မၼ်းပဵၼ်ၶၢဝ်းမႆႈၼႆလႄႈ ပိူၼ်ႈၵေႃႈတေဢွၼ်ၵၼ်ၵႂႃႇလႄႇၵႂႃႇဢႅဝ်ႇ ၼမ်ႉပၢင်ႇလၢႆႇဢၼ်ဝႃႈၼၼ်ႉၼႃႇၼႆ။ ၵမ်းၼႆႉ ၶေႃႈထီႉသွင်ၼႆႉ သင်ဝႃႈႁဝ်းၶႃႈတေလႆႈဢွၵ်ႇတႃႈဢွၵ်ႇတၢင်း ဢွၵ်ႇၶၢဝ်းတၢင်း ပေႃးဝႃႈၼႆၸိုင် ႁႂ်ႈႁဝ်းၶႃႈတူၺ်းသၢႆငၢႆၾိင်ႈၾႃႉရႃႇသီႇ ဢွၼ်တၢင်းလုၵ်ႉၵွၼ်ႇၼႆၶႃႈ။ ၶေႃႈထီႉသၢမ်ၶႃႈ ႁႂ်ႈႁဝ်းၶႃႈၵူတ်ႇထတ်းတူၺ်း ႁိမ်းႁွမ်းႁိူၼ်းႁဝ်းၶႃႈၼေႃႈ ဝႃႈၸွင်ႇမၼ်းၵႅၼ်ႇၶႅင်ႁႅင်းၵိုမ်းႁိုဝ်ၼေႃႈ ၽၵ်းတူႁဝ်းၶႃႈၼၼ်ႉ ၸွင်ႇမၼ်းႁႄႉလူမ်းလႆႈႁႃႉ သင်ၸိူဝ်ႉၼင်ႇဝႃႈ လူမ်းလႅင်ႉလူင်ၽတ်ႉၶဝ်ႈမႃးၼႆႉ ႁိူၼ်းႁဝ်းၶႃႈၼႆႉ ၸွင်ႇမၼ်းၵႅၼ်ႇၶႅင်ႁႅင်းၵိုမ်း ၸွင်ႇမၼ်းတေၸၢင်ႈႁႄႉလႆႈလႄႈ ၸိူဝ်းၼႆႉ ႁႂ်ႈႁဝ်းၶႃႈထတ်းၼႆၶႃႈ။ ၶေႃႈထီႉသီႇၼႆႉၶႃႈၼေႃႈ ပိုၼ်ႉတီႈဢၼ်မီးႁိမ်းႁွမ်းႁိူၼ်းႁဝ်းၶႃႈ ဢမ်ႇဝႃႈတေပဵၼ်သဝ်ၾႆး သဝ်ၾူၼ်း တူၼ်ႈမႆႉ ၵိင်ႇမႆႉ ၸိူဝ်းၼႆႉၶႃႈၼေႃႈ။ မၢင်ပွၵ်ႈၼႆႉ ႁိူၼ်းႁဝ်းၼႆႉ မၼ်းပဵၼ်သင်ၶႃႈၼေႃႈ မၼ်းၵႅၼ်ႇၶႅင်ႁႅင်းၵိုမ်းယူႇ။ ၵူၺ်းၵႃႈဝႃႈ မိူၼ်ၸိူင်ႉၼင်ႇ ဢၼ်မီးႁိမ်းႁွမ်းႁိူၼ်းႁဝ်း သဝ်ၾႆးသမ်ႉဝႃႈ တူၼ်ႈမႆႉသမ်ႉဝႃႈ လူမ်ႉႁၵ်းသႂ်ႇၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈ။ ယဝ်ႉၵေႃႈ ပေႃးဝႃႈမီးႁိူၼ်းလူင်သုင်သုင် မီးတိတ်းၸပ်းႁိူၼ်းႁဝ်းၼႆၵေႃႈ ႁဝ်းလူဝ်ႇလႆႈတူၺ်းပႃးဝႃႈ ႁိူၼ်းၶဝ်ၼၼ်ႉ ၸွင်ႇမၼ်းၵႅၼ်ႇၶႅင်ႁႅင်းၵိုမ်းၼေႃႈ။ ပေႃးဝႃႈမၼ်းၵႅၼ်ႇၶႅင်ႁႅင်းၵိုမ်း ပေႃးၼႆ မၼ်းၵေႃႈၸၢင်ႈလူမ်ႉတဵင်သႂ်ႇႁိူၼ်းႁဝ်းလႆႈၼႆၼေႃႈ။ ဢၼ်ၼႆႉၵေႃႈ ႁဝ်းလူဝ်ႇသတိပႃးၼႆဢေႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈၶေႃႈၼိုင်ႈ ၶေႃႈထီႉႁူၵ်းၼေႃႈ။ ဢဝ်ၶေႃႈထီႉႁႃႈၵွၼ်ႇၼႃႇၼေႃႈ။ ၶေႃႈထီႉႁႃႈၼႆႉတႄႉၵေႃႈ ႁဝ်းလူဝ်ႇလႆႈႁၢင်ႈႁႅၼ်းဝႆႉ ၼမ်ႉၵိၼ် ယႃႈယႃ တၢင်းၵိၼ်ႁႅင်ႈ ၾႆးထၢတ်ႈ ၾႆးၾႃႉ ၼႆၼေႃႈ။ ပေႃးပဵၼ်လႆႈၼႆ ႁဝ်းၶႃႈယင်းလူဝ်ႇလႆႈၵဵပ်းၾႆးဝႆႉပႃး မၼ်းတေမီးဢမ်ႇၸႂ်ႈႁႃႉ မိူၼ်ၼင်ႇဝႃႈ ပေႃးဝႃႈၾႆးမွတ်ႇၵေႃႈ ႁႂ်ႈႁဝ်းၶႃႈၸၢင်ႈမီးၾႆးၸႂ်ႉ ၸိူင်ႉၼႆၼေႃႈ။ ၵမ်းၼႆႉ ၶေႃႈထီႉႁူၵ်းၼႆႉၶႃႈ ႁၢင်ႈႁႅၼ်းဝႆႉၼမ်ႉၸႂ်ႉ ပေႃးဝႃႈလူမ်းလႅင်ႉလူင်ၶဝ်ႈၼႆ ၼမ်ႉဝႃႈသင်ဝႃႈၸိူင်ႉၼႆ မၼ်းၵေႃႈတေၸၢင်ႈၶၢတ်ႇၼႆၼေႃႈ။ ႁဝ်းၶႃႈလူဝ်ႇသႂ်ႇတဝ်ႈသႂ်ႇပုင်းဝႆႉၼႆဢေႃႈ။ ၶေႃႈထီႉၸဵတ်းၶႃႈ ဢၼ်ၶျၢတ်ႉပႅတ်ႉၶႃႈၼေႃႈ ပႅတ်ႉတရီႇ ၾူၼ်းႁဝ်းဝႃႈသင်ဝႃႈၸိူင်ႉၼႆၼႆၵေႃႈ ၶတ်းၸႂ်သႂ်ႇဝႆႉႁႂ်ႈမၼ်းတဵမ်ၶႃႈ။ ပေႃးဝႃႈမီးပႃႇဝႃႇပႅင်ႉၼႆၵေႃႈ သႂ်ႇပႃႇဝႃႇပႅင်ႉဝႆႉပႃးၼႆၼေႃႈ။ ပေႃးဝႃႈၾူၼ်လူင်လူမ်းမႃး ၾႆးၾႃႉမွတ်ႇၼႆၵေႃႈ ႁဝ်းၶႃႈၵေႃႈယင်းတေၸၢင်ႈမီးၸႂ်ႉတိုဝ်းလႆႈယူႇ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈ ၶေႃႈထီႉပႅတ်ႇၶႃႈ။ ၶေႃႈထီႉပႅတ်ႇ တွၼ်ႈတႃႇႁိူၼ်းဢၼ်လႂ်တီႈမီးတူဝ်သတ်းလဵင်ႉၼႆၵေႃႈ ႁဝ်းၶႃႈလူဝ်ႇလႆႈႁၢင်ႈႁႅၼ်းဝႆႉပၼ်တႃႇၶဝ်ပႃးၼေႃႈ။ မိူၼ်ၸိူင်ႉၼင်ႇ ၼွင်ႉမႃၼွင်ႉမႅဝ်း ဢၼ်ပီႈၼွင်ႉႁဝ်းၶႃႈလဵင်ႉဝႆႉၸိူဝ်းၼၼ်ႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈ တွၼ်ႈၼိုင်ႈ ၶေႃႈထီႉၵဝ်ႈၼႆၵေႃႈ လွင်ႈဝတ်းဝႆႉ ပီႈၼွင်ႉႁဝ်းၶႃႈ ဝႆႉၵပ်းတူဝ် မတ်ႉၽုင်တိၼ် ဝႆႉဢိင်ထွင်သူႇ ဝႆႉယဝ်ႉၵျွင်း ဝႃႈသင်ဝႃႈၸိူင်ႉၼႆၼႆၶႃႈ ႁၢင်ႈႁႅၼ်းဝႆႉလီလီၶႃႈၼေႃႈ။ ပေႃးဝႃႈလူမ်းလႅင်ႉလူင်ၽတ်းၶဝ်ႈမႃးၼႆ ၼင်ႇႁိုဝ်ႁႂ်ႈႁဝ်းၶႃႈပေႃးၸၢင်ႈယိပ်းၽႄလႅၼ်ႈပၢႆႈလႄႈ သင်ၸိူဝ်ႉၼင်ႇဝႃႈ ယၢၼ်ၼမ်ႉယႃႉႁင်ၵေႃႈ ၼင်ႇႁိုဝ်မၼ်းတေဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶေႃႈထီႉၵဝ်ႈၼႆၶႃႈၼေႃႈ။ ၶႃႈ ယုမ်ႇယမ်ဝႃႈတေမီးၽွၼ်းလီပၼ်တွၼ်ႈတႃႇပီႈၼွင်ႉႁဝ်းၶႃႈယူႇ ႁဵတ်းၼႆဢေႃႈ။ ၵမ်းၼႆႉသမ်ႉ မိူဝ်ႈၽွင်းတီႈၾူၼ်လူင် လူမ်းလႅင်ႉလူင်မႃးၼၼ်ႉ ႁဝ်းၶႃႈသမ်ႉတေလႆႈႁဵတ်းၸိူင်ႉႁိုဝ်။ ၶေႃႈထီႉၼိုင်ႈၶႃႈ ဢဝ်တူဝ်သတ်းၶဝ်ႈၼႂ်းႁိူၼ်း ဢဝ်ၶဝ်ႈယူႇတီႈလွတ်ႈၽေးၼႆၶႃႈၼေႃႈ။ ၼွင်ႉမႃၼွင်ႉမႅဝ်းၶဝ်ၼၼ်ႉၶဝ်ၼႆၵေႃႈ ၵူဝ်ယၢမ်းၾူၼ် ၵူဝ်ၾႃႉၽႃႇ ၾႃႉႁွင်ႉမိူၼ်ၵၼ်ၼႆၶႃႈၼေႃႈ။ ၵေႃႈတူၺ်းလွမ်ႁႂ်ႈၶဝ်လႆႈယူႇတီႈလွတ်ႈၽေးၼႆၶႃႈ။ ၶေႃႈထီႉသွင်ၼႆၵေႃႈ ပိၵ်ႉၽၵ်းတူ ႁူးလႅင်း ၽၵ်းတူၵူႈဢၼ်ဢၼ် ႁဵတ်းၼႆၼေႃႈ။ ၵေႃႈၶတ်းၸႂ်ယူႇဝႆႉတီႈၼႂ်းႁိူၼ်းၼႆၶႃႈ။ ဢၼ်ၼႆႉၼႆႉ ပွင်ႇဝႃႈ သင်ၸိူဝ်ႉၼင်ႇဝႃႈ ႁိူၼ်းႁဝ်းၶႃႈလွတ်ႈၽေးၶႃႈၼႃႇ။ ဢၼ်ၼႆႉလၢတ်ႈဝႆႉႁေၵွၼ်ႇ သင်ၼင်ႇဝႃႈ ႁိူၼ်းပီႈၼွင်ႉႁဝ်းၶႃႈ ယူႇတိတ်းၸပ်းပၢင်ႇလၢႆႇသေလႄႈ ၼမ်ႉတေၸၢင်ႈမႃးထူမ်ႈထိုင်ႁိူၼ်းပီႈၼွင်ႉႁဝ်း ၸိူင်ႉၼၼ်တႄႉၵေႃႈ လူဝ်ႇလႆႈငိူင်ႉၵႂႃႇတၢင်ႇတီႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ယူႇႁေၵေႃႈ တူၺ်းငဝ်းလၢႆးၼႂ်းပိုၼ်ႉတီႈ ဢၼ်ႁဝ်းၶႃႈယူႇၼၼ်ႉၼႆဢေႃႈ။ ၶေႃႈထီႉသၢမ်ၶႃႈ ယႃႇပေသႂ်ႇၶိူင်ႈႁွႆႈၶူဝ်းတိုဝ်းၶႃႈၼေႃႈ၊ မိူၼ်ၸိူင်ႉၼင်ႇ ၶိူင်ႈငိုၼ်းဝႃႈ ၶမ်းဝႃႈ ၸိူဝ်းၼႆႉၶႃႈၼေႃႈ၊ မိူၼ်ၼင်ႇ သၢႆၶေႃးမုင်းၶူၺ်းလႄႈ ၸိူဝ်းၼႆႉ မၼ်းၸၢင်ႈႁဵတ်းႁႂ်ႈပဵၼ်ၾႃႉၽႃႇလႆႈၼႆၶႃႈ။ ၶေႃႈထီႉသီႇၶႃႈၼေႃႈ ပိၵ်ႉၵႅတ်ႉၶႃႈ။ ပေႃးဝႃႈႁဝ်းၶႃႈပႂ်ႉၵႅတ်ႉယူႇ ၸႂ်ႉၵႅတ်ႉယူႇ ယဝ်ႉၵေႃႈ ၶိူင်ႈၸႂ်ႉၾႆးၾႃႉႁဝ်းၶႃႈ ၵူဝ်သမ်ႇသႅၼ်ပိူင်လႄႈ ၸိူဝ်းၼႆႉၵေႃႈ ၶတ်းၸႂ်ထွတ်ႇပပ်ႉမၼ်းၼႆၼေႃႈ ယႃႇပေၸႂ်ႉၼႆၶႃႈ။ ၶေႃႈထီႉႁႃႈၶႃႈ ဝၢႆးလင်သေ လူမ်းလႅင်ႉလူင်မႃးသေၵေႃႈ ယဵၼ်ၵႂႃႇယဝ်ႉၼၼ်ႉၼႆ ႁဝ်းၶႃႈယႃႇပေႁိမ်ၼႅတ်ႈဢွၵ်ႇၵႂႃႇတၢင်းၼွၵ်ႈၵမ်းလဵဝ်ၼႆၼေႃႈ။ ႁဝ်းၶႃႈလူဝ်ႇလႆႈယူႇဝႆႉတီႈၼႂ်းႁိူၼ်း 1 ထိုင် 2 ၸူဝ်ႈမူင်း ၸိူဝ်းၼႆႉလူးၵွၼ်ႇၼႆၶႃႈဢေႃႈ။ ပေႃးဝႃႈၾူၼ်ႁိူတ်ႇယဝ်ႉ ႁဝ်းၶႃႈႁိမ်ၼႅတ်ႈဢွၵ်ႇၵႂႃႇၼႆ ဢမ်ႇသင်ထုၵ်ႇတေၸၢင်ႈၺႃးၾႃႉၽႃႇလႄႈ လူမ်းလူင်လႆႈၼႆဢေႃႈ။ ၼႆၵေႃႈႁႂ်ႈလႆႈသတိၼေႃႈ လူမ်းလူင်ဝႃႈ ၾႃႉၽႃႇဝႃႈ တူၼ်ႈမႆႉလူမ်ႉဝႃႈ သဝ်ၾႆးၾႃႉလူမ်ႉဝႃႈ လႆႈၸိူဝ်းၼႆႉ ႁဵတ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ဝၢႆးလင်သေ ၾူၼ်လူင်လူမ်းလူင်မႃးယဝ်ႉ ၵႂႃႇလီငၢမ်းယဝ်ႉၼႆ ႁဝ်းၶႃႈသမ်ႉတေလႆႈႁဵတ်းၸိူင်ႉႁိုဝ်ၼႆၼေႃႈ။ ၵေႃႈႁဝ်းၶႃႈၵေႃႈ ထတ်းတူၺ်းၶႃႈၼေႃႈ ထတ်းတူၺ်းဝႃႈ ႁိမ်းႁွမ်းႁိူၼ်းႁဝ်းၶႃႈၼၼ်ႉ ပဵၼ်ႁိုဝ် မိူၼ်ၼင်ႇသၢႆၾႆး ပၵ်းၾႆးႁဝ်းၶႃႈၼၼ်ႉ ၸွင်ႇမၼ်းယၢမ်းၾူၼ်လႄႈ ၸိူဝ်းၼႆႉၼေႃႈ။ ၸွင်ႇမၼ်းယၢမ်းၾူၼ်ႁိုဝ် ၸွင်ႇမၼ်းယၢမ်းၼမ်ႉႁိုဝ် လႄႈ ၸိူဝ်းၼႆႉၶႃႈဢေႃႈ။ ပေႃးဝႃႈမၼ်းယၢမ်းဝႃႈသင်ဝႃႈ ၸိူဝ်းၼႆႉၼႆၵေႃႈ ႁဝ်းၶႃႈဢမ်ႇၸႂ်ႉႁႃႉၼႆၵေႃႈ ယႃႇပေၸႂ်ႉၶႃႈ။ ပေႃးဢမ်ႇသင်ထုၵ်ႇ ၵူဝ်မၼ်းပဵၼ်ၾႆးၾႃႉသျွတ်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၵ်ႉဢဝ်မႃးတီႈဝႅပ်ႉသၢႆႉ ဢၼ်မီးၸိုဝ်ႈဝႃႈ saithai.go.th ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ပေႃးႁၼ်ထိုင်ဝႃႈ မီးၽွၼ်းလီၶႃႈၼေႃႈ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ပိူင်ဢၼ်တေၸၢင်ႈပဵၼ်ၼႆႉတႄႉၵေႃႈ မၼ်းၵေႃႈပဵၼ်တၢင်းပွတ်းတွၼ်ႈ ၵူၼ်းၸိူဝ်းယူႇတၢင်းၾင်ႇပၢင်ႇလၢႆႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဢမ်ႇဝႃႈပီႈၼွင်ႉၶႃႈ ယူႇဝႆႉတီႈလႂ်ၵေႃႈယဝ်ႉၶႃႈၼေႃႈ ၵၢၼ်တီႈႁဝ်းၶႃႈ လႆႈႁပ်ႉႁူႉၶၢဝ်ႇသေ ၾၢင်ႉဝႆႉလႄႈ ၸိူင်ႉၼႆ မၼ်းၵေႃႈႁၼ်ထိုင်ဝႃႈ မၼ်းၵေႃႈဢမ်ႇသုမ်းသင်ၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။